မိူဝ်ႈၵွၼ်ႇၼႆႉ ပိူၼ်ႈမီးတၢင်းႁူႉၼႆႉ ပိူၼ်ႈတႅမ်ႈသႂ်ႇၼိူဝ်ပပ်ႉလိၵ်ႈ ပဵၼ်ပပ်ႉႁေ တမ်းဝႆႉ။ မိူဝ်ႈလဵဝ်ၵေႃႈ လီႁဵတ်းယူႇၼႃႇ လီႁဵတ်းယူႇ ထုၵ်ႇလီႁဵတ်းယူႇ။ ၵူၺ်းၵႃႈ ဢၼ်ႁဝ်းၶႃႈ မိူၼ်ႁဝ်းၽုၵ်ႇမၢၵ်ႇမူင်ႈၼၼ်ႉၼႃႇ ပေႃးၽုၵ်ႇမၢၵ်ႇမူင်ႈ တင်း 3 ပီ 5 ပီ ထိုင်ၵႃႈလႆႈၵိၼ်မၢၵ်ႇ။ ပေႃးၽုၵ်ႇထူဝ်ႇငွၵ်ႈၼႃႇ ပေႃးၽုၵ်ႇထူဝ်ႇလိၼ်ၼႃႇ ႁဝ်းၽုၵ်ႇမိူဝ်ႈလဵဝ် လႆႈၵိၼ်မိူဝ်ႈလဵဝ်ၼႃႇ။ ၵွပ်ႈပိူဝ်ႈၼၼ် ၵၢၼ်ႁဵတ်းပဵၼ်တွၼ်ႈပဵၼ်တွၼ်ႈ ႁဵတ်းဝႆႉပဵၼ်တွၼ်ႈပဵၼ်တွၼ်ႈၼႃႇ ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ် ႁႂ်ႈမေႃလၢတ်ႈတေႃႇၵၼ် ႁႂ်ႈမေႃဢုပ်ႇၵၼ် ႁႂ်ႈမေႃႁဵတ်းၵေႃႉၵၼ် ႁႂ်ႈႁႃတၢင်းႁူႉ ႁႃတၢင်းႁူႉသႂ်ႇတူဝ် ႁႂ်ႈၶတ်းၸႂ်ႁဵတ်းတႆးၵေႃႉၵၼ် ဢၼ်ပဵၼ်တႆးၵေႃႉလီၼႃႇ။ ၵူၼ်းၵေႃႉလႂ်ပဵၼ်ၵူၼ်းလီ ၵူၼ်းၵေႃႉလႂ်ႁဵတ်းၵေႃႉလႆႈ ၵူၼ်းၵေႃႉလႂ်ၶဝ်ႈၵၼ်တင်းႁဝ်းလႆႈ ႁဝ်းလူဝ်ႇၸွႆႈၵၼ် ႁႂ်ႈပွင်ႇၸႂ်ၼႃႇ ႁႂ်ႈႁဝ်းႁၵ်ႉၵၼ်လႆႈ ႁႂ်ႈႁဝ်းဢုပ်ႇၵၼ်လႆႈ ႁဵတ်းၵေႃႉၵၼ်လႆႈ ၵႂႃႇၶဵင်ႇၵမ်ႇၽႃႇ ဝၼ်းမိူဝ်းၼႃႈ မၼ်းယူႇတီႈလူမ်းၼႃႇ လူမ်းသူပ်းၼၼ်ႉၼႃႇ သူပ်းႁဝ်းလူဝ်ႇလႆႈမေႃလၢတ်ႈ မေႃလၢတ်ႈမေႃၸႃ မေႃႁဵတ်းမေႃသၢင်ႈ မေႃၶိုင်မေႃပွင်ၼႃႇ မေႃၸဵၼ်းၸႃးမေႃဝူၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ၸဵမ်ယိင်းၸဵမ်ၸၢႆး ၸဵမ်ၶိင်းၸဵမ်ၼၢႆး ၵူႈၵေႃႉၵူႈၵူၼ်း ပိူၼ်ႈၸႂ်ႉၽူင်းၼႃႇ ပိူၼ်ႈၸႂ်ႉၽူင်းႁႂ်ႈလၢတ်ႈတေႃႇၵၼ် မၼ်းၶိုတ်းၵၢပ်ႈၶိုတ်းပၢၼ်ၼႃႇ။ လုၵ်ႉၼႆႉဢုပ်ႇၵႂႃႇမိူင်းႁဝ်းၵေႃႈ 15 ၼႃးထီးၵေႃႈ ဢုပ်ႇၵၼ်လႆႈဢႃႈ၊ လုၵ်ႉၵႃႈၼႆႉဢုပ်ႇၵႂႃႇမိူင်းၵွၵ်ႇၵေႃႈ 10 ၼႃးထီး 5 ၼႃးထီးၵေႃႈ ဢုပ်ႇၵၼ်ႁူႉလွင်ႈဢႃႈ ႁူႉလွင်ႈႁူႉတၢင်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းပဵၼ်ၵၢပ်ႈၶိုတ်းၵၢပ်ႈၶိုတ်းပၢၼ် မိူဝ်ႈလဵဝ်ၼႆႉ ႁဝ်းၶႃႈလူဝ်ႇမေႃလၢတ်ႈလွင်ႈလီ ႁဵတ်းလွင်ႈလီၼႃႇ ဝူၼ်ႉလွင်ႈလီ။ ၵၢၼ်သလႃႇပေႇတၢင်ႇၼႆႉၵေႃႈ လူဝ်ႇမေႃၶႃႈ။ ၵၢၼ်သလႃႇပေႇတၢင်ႇၼႆႉ မိူင်းၶိုၼ်ႈယႂ်ႇမႂ်ႇသုင်ၼႆႉၼႃႇ မိူင်းထႆးၼႆႉ ၵူၼ်းသထေးၶဝ်ၼႆႉ ၶဝ်တူၺ်းပေႇတၢင်ႇၵူႈၵေႃႉ။ ၼိုင်ႈၶဝ်လူၺ်း ၼိုင်ႈၵႅၼ်ႇၶဝ်တူၺ်းဢႃႈ ပေႇတၢင်ႇၼႆႉ။ ၼိုင်ႈၶဝ်ပဵၼ်သထေး ၼိုင်ႈၶဝ်မၢၵ်ႈၶဝ်မီး ၼိုင်ႈၶႅၼ်းၶဝ်ႁဵတ်း ၼိုင်ႈၶႅၼ်းၶဝ်တူၺ်း ၶဝ်တူၺ်းပေႇတၢင်ႇၼမ်ႁႂ်ႈပိူၼ်ႈဢႃႈ။ ၵူၼ်းသထေးၼၼ်ႉလႄႈ တူၺ်းပေႇတၢင်ႇၼမ်လိူဝ်ပိူၼ်ႈ၊ ၵူၼ်းသထေးၼၼ်ႉလႄႈ ၵႆႉတူၺ်းလိူဝ်ပိူၼ်ႈ ပေႇတၢင်ႇၼႆႉ။ ၵွပ်ႈဝႃႈၶဝ်လူဝ်ႇႁဵတ်းႁိုဝ် ပေႃးဝႃႈသလႃႇပေႇတၢင်ႇၼႆႉ ၶဝ်ႁူႉ ၵူၼ်းၼႆႉ တင်ႈတႄႇပႆႇၵိူတ်ႇ ၶဝ်ပေႃးႁူႉဢႃႈ သလႃႇပေႇတၢင်ႇၼႆႉ။ ပေႃးၵိူတ်ႇမႃး ၶဝ်ၵေႃႈႁူႉဢႃႈၼႃႇ။ သလႃႇပေႇတၢင်ႇၼႆႉ ၶဝ်ၵေႃႈႁၼ်ၼႃႈပိူၼ်ႈၼႆႉ ၶဝ်ႁူႉၵမ်းလဵဝ်။ ၶဝ်တူၺ်းႁႃႈမဵဝ်းၼႃႇ လုင်းသြႃႇဝႃႈၼႃႇ၊ တူၺ်းမၢၵ်ႇတႃမၼ်း တူၺ်းၶူၼ်တႃမၼ်း တူၺ်းၵွင်းၶူႈလင်မၼ်း တူၺ်းသူပ်းမၼ်း တူၺ်းဝႂ်ႁူမၼ်း တူၺ်းၵႅမ်ႈမၼ်း တူၺ်းၵၢင်းမၼ်းၼႃႇ။ သလႃႇပေႇတၢင်ႇၼႆႉ ၶဝ်ၵေႃႈႁၼ်ၼႃႈပိူၼ်ႈၵူၺ်း ၶဝ်ႁေႃးလႆႈယဝ်ႉ ႁႃႈမဵဝ်းၼႃႇ။ သလႃႇပေႇတၢင်ႇၼႆႉ တမ်ႉပႆႇထၢမ်ဝႃႈ ၵိူတ်ႇဝၼ်းသင်ၶႃႈ ဢႃႇယုၵႃႈႁိုဝ်ၶႃႈၼႆ ပႆႇထၢမ်ၶႃႈ။ ႁေႃးလႆႈယဝ်ႉ ႁႃႈမဵဝ်း။ ပေႃးဝႃႈမၢၵ်ႇတႃတူၺ်းဢႃႈ တူၺ်းမၢၵ်ႇတႃပဵၼ်ၵူၼ်းၸိူင်ႉႁိုဝ်၊ တူၺ်းၶူၼ်တႃပဵၼ်ၵူၼ်းၸိူင်ႉႁိုဝ်၊ တူၺ်းၵွင်းၶူႈလင်ပဵၼ်ၵူၼ်းၸိူင်ႉႁိုဝ်၊ တူၺ်းသူပ်းပဵၼ်ၵူၼ်းၸိူင်ႉႁိုဝ်၊ တူၺ်းၵႅမ်ႈပဵၼ်ၵူၼ်းၸိူင်ႉႁိုဝ်၊ တူၺ်းဝႂ်ႁူပဵၼ်ၵူၼ်းၸိူင်ႉႁိုဝ်။ သလႃႇပေႇတၢင်ႇၶဝ်ႁူႉယဝ်ႉ တႄႇၶဝ်ဢမ်ႇလၢတ်ႈၵူၺ်း၊ ၶဝ်ဢမ်ႇလၢတ်ႈၵမ်းလဵဝ်ဢႃႈ။ ပေႃးလၢတ်ႈၵမ်းလဵဝ် ပိူၼ်ႈတေဝႃႈ လၢမ်းလိမ်းဝႃႈၼႆ သလႃႇၵေႃႉၼႆႉ ၼႄႈၼေႃႈ။ လၢမ်းလိမ်းဝႃႈၼႆ တမ်ႉထၢမ်ဢသၢၵ်ႈၶႃႈ တမ်ႉထၢမ်ဢႃႇယုၶႃႈ မၼ်းပေႃးတၵ်ႉဢွၵ်ႇမႃးၼႆ လၢမ်းလိမ်းဝႃႈၼႆ ၼႆ ၵမ်းပိူၼ်ႈဝႃႈၼၼ်။ တႄႉတႄႉ သလႃႇပေႇတၢင်ႇၼႆႉ ၶဝ်ႁူႉ ၽၢင်ႁၢင်ႈသူၸဝ်ႈၼၼ်ႉ 30 ယႃႇၶၢႆႇၼူင်းၼၼ်ႉၼႃႇ ပိူၼ်ႈႁူႉၵမ်းလဵဝ်ဢႃႈ။ ၼႃႈၽၢၵ်ႇသူၸဝ်ႈ ၶူၼ်တႃသူၸဝ်ႈ မၢၵ်ႇတႃသူၸဝ်ႈ ၵွင်းၶူႈလင်သူၸဝ်ႈ သီႇသူပ်းသူၸဝ်ႈ ၵႅမ်ႈသူၸဝ်ႈ ဝႂ်ႁူသူၸဝ်ႈၼၼ်ႉ ၵၢင်းသူၸဝ်ႈၼၼ်ႉ သလႃႇပေႇတၢင်ႇၶဝ်တူၺ်းႁေ ထၢမ်ပေႃးႁေႃးယူႇၼႂ်းၸႂ်ၶဝ်ယဝ်ႉ။ ၼႆႉမၼ်းပႆႇထိုင်ၶိင်ႇလၢတ်ႈၼႆ ၶဝ်ဢမ်ႇလၢတ်ႈၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇလႆႈထၢမ်ဝၼ်းၵိူတ်ႇထႅင်ႈ ထၢမ်ဢႃႇယုထႅင်ႈၼၼ်ႉၼႃႇ။ ပိၺ်ႇၺႃႇၼႆႉ ၵူႈမဵဝ်းၵူႈမဵဝ်း လူဝ်ႇလႆႈမေႃၼႃႇ လူဝ်ႇလႆႈမေႃဝႆႉ လူဝ်ႇလႆႈႁဵၼ်းတႄႉတႄႉ လူဝ်ႇလႆႈႁႃတႄႉတႄႉ လူဝ်ႇလႆႈႁဵၼ်းႁူႉတႄႉတႄႉ ႁႃပိၺ်ႇၺႃႇ ႁႃတၢင်းႁူႉသႂ်ႇတူဝ် ၸႂ်ႉမၢႆၽူင်းၵေႃႈ ၸႂ်ႉဢၼ်လီ ပေႃးဢမ်ႇလီၵေႃႈ ယႃႇပေၸႂ်ႉ မၢႆၽူင်းဢမ်ႇလီ ယႃႇပေသိူဝ်းလၢႆ ယႃႇပေဝႃႈ ၵူၼ်းႁူႉၸၵ်းၶႃႈၼမ်ၼႃႇ လုၵ်ႈလၢၼ်ၶႃႈလူဝ်ႇထူဝ်းႁႃ ၶႃႈၵႃႉၶၢႆမႃးၸွမ်းဢၼ်ၼႆႉၵူၺ်း ၶႃႈဢူၼ်းငိုၼ်းမိူဝ်းမိူင်းတႆးၸွမ်းဢၼ်ၼႆႉၵူၺ်း ၶႃႈမီးၵူၼ်းႁူႉၸၵ်းဝႆႉၼႆႉၵူၺ်း ၵူၼ်းၵႃႈႁိူၼ်းႁူႉၸၵ်းဝႆႉၼႆႉၵူၺ်း သူၸႂ်ႉၸိူင်ႉၼၼ်ၼႃႇ။ ပေႃးသူၸဝ်ႈပဵၼ်ယေႃးၵႃႇ သူၸဝ်ႈတၢႆၵေႃႈ တၢႆယွၼ်ႉမၼ်း ပိူၼ်ႈဢဝ်ၵႂႃႇၽဝ်ပႅတ်ႈႁေ ၸွင်ႇပိူၼ်ႈသမ်ႉၵႂႃႇၸွမ်းသူႁေၵေႃႉႁိုဝ်။ ပီႈၼွင်ႉသူၵေႃႈဢမ်ႇၵႂႃႇၸွမ်း ၵူၼ်းႁူႉၸၵ်းသူၵေႃႈဢမ်ႇၵႂႃႇၸွမ်း ၵူၼ်းၵႃႈႁိူၼ်းသူၵေႃႈဢမ်ႇၵႂႃႇၸွမ်း သူၵႆႉတၢႆၵေႃႉလဵဝ်။ ၵွပ်ႈပိူဝ်ႈၸိူင်ႉၼၼ် သူၸဝ်ႈမီးသတိႁႂ်ႈထွမ်ႇ ယႃႇပေဢဝ်လႃးလႃး ဢမဵဝ်းဢမ်ႇလီၼၼ်ႉ မၢႆၽူင်းဢမ်ႇလီၼၼ်ႉ ယႃႇပေဝႆႉ ဢဝ်ပႅတ်ႈႁေၼႃႇ။ ပေႃးဝႃႈမၼ်းဢမ်ႇလီၼႆၵေႃႈ ဢဝ်ပႅတ်ႈႁေ ၸႂ်ႉဢၼ်လီမၼ်းၶႃႈၼႃႇ ၸႂ်ႉဢၼ်လီမၼ်း။ မၢႆၽူင်းၼၼ်ႉ ပဵၼ်တူဝ်ၵၼၢၼ်းၼႃႇ တူဝ်ၼပ်ႉၼႃႇ တူဝ်ၼပ်ႉၼႆႉ မီးႁႅင်းၼႃႇ မီးႁႅင်းၵႄႈ တူဝ်ၼပ်ႉၼႆႉ လီၵူဝ် တူဝ်ၼပ်ႉ။ တူဝ်ၼိုင်ႈ ပဵၼ်ထၢတ်ႈၾႆးၼႃႇ တၼ်းၼၢင်းၼူၺ်ႇ ပဵၼ်တႃဝၼ်းၼႃႇ သူၸဝ်ႈၸိုၼ်ႈၸႃးၸႂ်လူး။ မၼ်းၼင်ႇ တူဝ်ၵၼၢၼ်းၵူႈတူဝ်ၵူႈတူဝ်ၼႃႇ မီးတီႈပွင်ႇၵူႈတူဝ် မီးဢထိပ်ႉပဵၼ်ၵူႈတူဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸႂ်ႉဢၼ်လီလီၶႃႈၼေႃႈ။ ၼႆၵၼ်ၼႃႇ ႁႂ်ႈၸႂ်ႉလီလီ ႁႂ်ႈၸႂ်ႉမၢႆၽူင်းဢၼ်လီလီ။ ၵမ်းၼႆႉ ၶိုၼ်းလၢတ်ႈၶိုၼ်း မၢႆၽူင်းဢၼ်မိူဝ်ႈၵႆႈဝႃႈ ၵူၼ်းယိင်းၶဝ် ယႃႇပေၸႂ်ႉ 555 သၢမ်တူဝ် 777 ၼႃႇ 977 779 119 99 911 ၼႃႇ ၵူၼ်းယိင်းၼႆႉ ဢမ်ႇလူဝ်ႇၸႂ်ႉ။ ၵူၼ်းၸၢႆး ယႃႇပေၸႂ်ႉ 2332 223 322 ၼႃႇ ၵူၼ်းၸၢႆး ယႃႇပေၸႂ်ႉ။ ဢၼ်ၼႆႉ မႃးတွၼ်ႈပၼ်မိူဝ်ႈၼႆႉၼႃႇ လွင်ႈလူၺ်ႈတၢင်းႁူႉ ၸိမ်ၸွမ်းဢိတ်းဢိတ်းၼႃႇ။ ယဝ်ႉၵေႃႈ ႁႂ်ႈပေႃႈမႄႈပီႈၼွင်ႉၶဝ် ၸႂ်ႉမၢႆၽူင်းဢၼ်လီ ပေႃးဝႃႈၶႂ်ႈႁူႉ ၼမ်လိူဝ်ၼႆႉၵေႃႈ လႄႈၵေႃႈ တူၺ်းၼႂ်းပပ်ႉၼႆႉၼေႃႈ။ ၼႂ်းပပ်ႉၼႆႉတႄႉ မၼ်းမီးၸေးၸေးဢႃႈ ၼႂ်းပပ်ႉၼႆႉတႄႉ မီးၸေး ဢၢၼ်ႇတူၺ်းၼႂ်းပပ်ႉၼႆႉ။ ၵူၺ်းၵႃႈ ပေႃးဝႃႈ ၶႃႈဢမ်ႇမေႃလိၵ်ႈဢေႃႈ၊ ၶႃႈဢမ်ႇလႆႈသွၼ်လိၵ်ႈ၊ ၶႃႈဢမ်ႇလႆႈႁဵၼ်းလိၵ်ႈ၊ ၶႃႈဢမ်ႇႁူႉလိၵ်ႈၶႃႈ လုင်းသြႃႇ ၼႆၵေႃႈ သိုပ်ႇသၢႆမႃးထၢမ်ၼႃႇ။ ပေႃးသိုပ်ႇသၢႆမႃးထၢမ် ႁဝ်းၵေႃႈတေလၢတ်ႈၼႄသူ၊ သူၸဝ်ႈဢမ်ႇလႆႈသဵင်ႈငိုၼ်းၶႃႈ။ သိုပ်ႇသၢႆမႃးထၢမ်လႆႈတႃႇသေႇၶႃႈၼႃႇ။ သိုပ်ႇသၢႆမႃးထၢမ်လုင်းသြႃႇ တီႈမၢႆၽူင်း 098 789 3568 ၼႃႇ။ 098 789 3568 သူၸဝ်ႈ ထူဝ်းမႃးထၢမ် သိုပ်ႇသၢႆမႃးထၢမ် သႅတ်ႉၽူင်းမႃးထၢမ် ယူႇမိူင်းလႂ်ၵေႃႈလႆႈၼႃႇ။ ထၢမ်ၵူႈ ထၢမ်မႃးၼမ်ၼမ် ထၢမ်ၵူႈၵေႃႉၵူႈၵူၼ်း ႁႂ်ႈႁူႉတီႈပွင်ႇမၼ်း ႁႂ်ႈႁူႉဢထိပ်ႉပႄႇ ၸင်ႇၶႂ်ႈၸႂ်ႉ ၸႂ်ႉဢၼ်လီၼႃႇ။ ပေႃးမဵဝ်းဢမ်ႇလီၵေႃႈ ယႃႇပေၸႂ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။